ၼၢင်းယီႈသႅင်ၵွင် တွၼ်ႈ 2။ ၵၢင်ၶမ်ႈၶိုၼ်းၼိုင်ႈၼၼ်ႉ မႄႈၼွႆႉၶိင်းတမ်ႇငႃႇ လၵ်ႉဢဝ်ပႃ ဝႆႉၼႃႈႁွင်ႈမႄႈလူင်လႄႈ ၵၢင်ၼႂ်မႃး မၼ်းႁဵတ်းၵႅင်ႈမႃးႁၼ်သေ တူၵ်းၸႂ်တိုၼ်ႇၵူဝ်ၵူဝ်ႁေႁေဝႆႉ မိူၼ်ၼင်ႇဝႃႈ ဢမ်ႇထၢင်ႇဝႃႈမၼ်းပဵၼ်သေဢိတ်းၼႆ။ မၼ်းၸင်ႇလႆႈလၢတ်ႈၼႄတီႈၽူဝ်မၼ်း ႁႂ်ႈမၼ်းမႃးတူၺ်း။ ၽူဝ်မၼ်းၵေႃႈ ၵွပ်ႈဢမ်ႇႁူႉလွင်ႈပရိယႄႇမႄႈၼွႆႉႁဵတ်းလႄႈ လၵ်ႉၶမ်ၸႂ်လႄႈ ၸဵပ်းၸႂ်ဝႆႉယူႇ။ မႄႈလူင်တႄႉ ၵွပ်ႈဢမ်ႇႁူႉလွင်ႈပဵၼ်မႃးလႄႈ ၸင်ႇဢဝ်ၶဝ်ႈၽၵ်းမႃးပၼ်ၽူဝ်မၼ်းၼၢင်းယူႇ။ ပႅၵ်ႉသမ်ႉဝႃႈ မၼ်းလၢတ်ႈတေႃႇတၢၼ်ႇႁိုဝ်ၵေႃႈ ၽူဝ်မၼ်းဢမ်ႇတွပ်ႇသင်။ မၼ်းၼၢင်းလွမ်ဝူၼ်ႉဝႃႈ ၽူဝ်မၼ်းၼၢင်းဢမ်ႇဢႅပ်ႇတၢၼ်းၼႆ ၸင်ႇလႆႈဝၢင်းၶဝ်ႈၽၵ်းဝႆႉသေ မႃးႁဵတ်းၵၢၼ်တူဝ်ၸဝ်ႈၵဝ်ႇၵႂႃႇထႅင်ႈယူႇ။ ၽူဝ်မၼ်းၵေႃႈ တေႃႈၼင်ႇၼၼ် ၶတ်းၸႂ်ႁၢင်ႈႁႅၼ်းၶူဝ်း တွၼ်ႈတႃႇတေလူင်းႁိူဝ်းသေ ၵႂႃႇႁႃပႃထႅင်ႈ။ မႄႈၼွႆႉတႄႉ လၵ်ႉလွမ်မုင်ႈမွင်းဝႆႉယူႇဝႃႈ တေပဵၼ်ႁိုဝ်မႃးၼႆ။ မႄႈလူင်တႄႉ ယုမ်ႉယုမ်ႉယၢႆႉယၢႆႉသေ ႁွင်ႉၽူဝ်မၼ်းမႃး တွၼ်ႈတႃႇတေၵႂႃႇႁႃပႃထႅင်ႈယူႇ။ မိူဝ်ႈၽွင်းၶႃသွင်ၵေႃႉ ၵႂႃႇႁႃပႃၵၼ်ယူႇၼၼ်ႉ လုင်းတမ်ႇငႃႇၵေႃႈ ဝူၼ်ႉလွင်ႈတီႈမႄႈမၼ်းၸွႆႈႁဵတ်းၵၢၼ် ၵူႈလွင်ႈၵူႈၸိူဝ်ႉၵူႈမဵဝ်း ဢိၵ်ႇတင်းမေႃႁၵ်ႉႁွမ်ၸွမ်းပႅင်းလႄႈ မေႃပွင်ႇၸႂ်မၼ်းၸၢႆးတႄႉတႄႉ။ ပႅၵ်ႉသမ်ႉဝႃႈ မၼ်းဝူၼ်ႉမဵဝ်းၼၼ်ႉယူႇၵေႃႈ တေႃႈဢမ်ႇလိူဝ်လႆႈတၢင်းၽိတ်း တီႈမႄႈလူင်မၼ်းႁဵတ်းဝႆႉၼႆ မၼ်းၸင်ႇလႆႈဢဝ်မႆႉၽၢႆးၼၼ်ႉ ပေႃႉမႄႈလူင်သေ ႁႂ်ႈတူၵ်းၼမ်ႉၵႂႃႇယဝ်ႉ။ မႄႈလူင်ၵေႃႈ လေႃႇၸူမ်ၼမ်ႉသေ လူႉႁၢႆတၢႆၵႂႃႇၼႂ်းၼမ်ႉၵမ်းလဵဝ်။ ၵေႃႉပဵၼ်လုၵ်ႈဢွၼ်ႇတႄႉ ဢမ်ႇႁူႉလွင်ႈႁူႉတၢင်းသင် လဵၼ်ႈတင်းလဵၼ်ႈမူၼ်ႈၵျေႃႇၵၼ်ယူႇ။ ၽိူဝ်ႇၼၢင်းယီႈသႅင်ၵေႃႈ ႁၼ်ပေႃႈမၼ်းမႃးၵေႃႉလဵဝ်ၵူၺ်းလႄႈ ဢမ်ႇႁၼ်မႄႈမၼ်းၼႆ မၼ်းၼၢင်းၸင်ႇထၢမ်တီႈပေႃႈမၼ်းဝႃႈ မႄႈႁဝ်းၵႂႃႇလႂ်ၶႃႈပေႃႈၼႆ။ ပေႃႈမၼ်းၼၢင်းၵေႃႈ ၶီၶီငဝ်ငဝ်သေ လၢတ်ႈဝႃႈ မႄႈသူဢမ်ႇယူႇယဝ်ႉၼႃႇ၊ မၼ်းၵႂႃႇၸွမ်းၽူဝ်မႂ်ႇမၼ်းယဝ်ႉၼႆ။ ၵေႃႉပဵၼ်ပေႃႈတႄႉ လၵ်ႉလွမ်ၸႂ်လဵၵ်ႉယူႇ တီႈႁဵတ်းၼၼ်။ ၵူၺ်းၵေႃႈ သိူဝ်းတႄႉ ပဵၼ်မႄႈၼွႆႉမၼ်းၸၢႆးယူႇယဝ်ႉ။ သိုပ်ႇပႂ်ႉတူၺ်းထႅင်ႈ တွၼ်ႈ 3 ၶႃႈ။